မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ဝီႇတီႇဢူဝ်ႇၶႃႈ တင်းမူတ်းတင်းသဵင်ႈ တီႈၶျွင်ႈယူႇထုပ်ႉၶႃႈ သၵူႇဢိၼ်ႇဢွၼ်ႇလၢႆး ၵူႈၵေႃႉၵေႃႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးသိုပ်ႇပိုၼ်းႁဝ်းၶႃႈၵႂႃႇထႅင်ႈၼႆၶႃႈၼေႃႈ။ ပိုၼ်း 72 ဝၼ်းၼိုင်ႈၼႆၶႃႈၼေႃႈ။ ပိုၼ်းႁဝ်းၶႃႈ မိူဝ်ႈပူၼ်ႉမႃးၵေႃႈ ထိုင်ၵႂႃႇတီႈ ၸုမ်းလုၵ်ႈႁဵၼ်းမိူင်းတႆး ယပလ ၶဝ်ၵႂႃႇၶိုၼ်ႈပၢင်ၵုမ်ၸွမ်း ၸုမ်းၽသပလၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ၶႃႈတေမႃးသိုပ်ႇၵႂႃႇထႅင်ႈ တွၼ်ႈလုၵ်ႈႁဵၼ်းမိူင်းတႆး ယပလ ၵႂႃႇၶိုၼ်ႈပၢင်ၵုမ်ၸွမ်းၶဝ်ၼႆၶႃႈၼေႃႈ။ ၼႂ်းဝၼ်းၶဝ်ၶိုၼ်ႈပၢင်ၵုမ်လႄႈ ဢၼ်ၶဝ်သွၼ်လွၵ်းလၢႆး ဢၼ်တႃႇတေပဵၼ်ၶွမ်ႇမိဝ်ႇၼိတ်ႉၼၼ်ႉၶႃႈၼေႃႈ။ ၶူးသွၼ်လႄႈ ၽႃႇသႃႇၵၢၼ်သွၼ်ၼႆၶႃႈ။ ၶူးသွၼ်လႄႈ ၽႃႇသႃႇၵၢၼ်သွၼ်ၼႆၶႃႈၼေႃႈ။ ၼိုင်ႈ တႃးၶိၼ်ႇၸူဝ်း ပၢႆးဝူၼ်ႉၵၢၼ်မိူင်းၼႆၶႃႈ။ ဢၼ်ၼႆႉပဵၼ်ၸိုဝ်ႈၶူးသွၼ်ၶႃႈၼေႃႈ။ သွင် တႃးၶိၼ်ႇတဵင်းၽႄႇ ၵၢၼ်သူမ်းတုမ်ၵၢၼ်မိူင်း။ သၢမ် တႃးၶိၼ်ႇတိၼ်ႇမျႃႉ ပိုၼ်းၶွမ်ႇမိဝ်ႇၼိတ်ႉမိူင်းမၢၼ်ႈၼႆၶႃႈ။ သီႇ ၵူဝ်မွင်ႇမွင်ႇၸဵင်ႇ ၵၢၼ်လုမ်းပႃႇတီႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ႁၼ်ယူႇၼႆႉၵေႃႈ တေပဵၼ်ၶႅပ်းႁၢင်ႈ ၶူးလႄႈလုၵ်ႈႁဵၼ်းၼႆၶႃႈၼေႃႈ တီႈမႃးသွၼ်ဢဝ် လွၵ်းလၢႆး ပဵၼ်ၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ ပဵၼ်ၸိုဝ်ႈၽႂ်လၢႆလၢႆ ပဵၼ်ၵေႃႉလႂ်လၢႆလၢႆၵေႃႈ ၶႃႈတေဢမ်ႇဢၢၼ်ႇၼႄယဝ်ႉၼႆၶႃႈၼေႃႈ။ ပီႈၼွင်ႉၶႃႈ ပေႃးလႆႈႁဵၼ်းတူၺ်းတီႈၶျွင်ႈယူႇထုပ်ႉၶႃႈၵေႃႈ တူၺ်းၵၼ် ဢၢၼ်ႇတူၺ်းၵၼ်ၵေႃႈ တေႁၼ်ယူႇၼႆၶႃႈၼေႃႈ။ ႁဝ်းၶႃႈတေသိုပ်ႇပိုၼ်းႁဝ်းၶႃႈၵႂႃႇထႅင်ႈၼႆၶႃႈၼေႃႈ။ ထိုင်တွင်ႇၵျီးယဝ်ႉ တႅမ်ႈၼိၵ်ႈၸူး ၽသပလ လွင်ႈဢမ်ႇႁၢၼ်ႉၸႂ်ၼိူဝ် မိူဝ်ႈၵုမ်ၵၼ်ၼၼ်ႉလႄႈ ၼႂ်းလိၵ်ႈၼၼ်ႉ ပိူင်လူင်မၼ်းပဵၼ်လွင်ႈဝႃႈ ဢမ်ႇပႃးမိူင်းသၼ်လွႆ ၵေႃႈမိူင်းမၢၼ်ႈၵိုင်ႇဢဝ်လွတ်ႈလႅဝ်း တေဢဝ်ယူႇၼႆၼၼ်ႉယဝ်ႉ။ တႅမ်ႈဝႃႈ ၽူႈဢွၼ်ႁူဝ်မၢၼ်ႈ ဢမ်ႇသွၼ်ႇၵူၼ်းမိူင်းသၼ်လွႆ ၵဵဝ်ႇၶွင်ႈၶဝ်သေ ဝႆႉမဝ်မၢင်ၼႅၼ်ႇ မိူင်းမၢၼ်ႈလွတ်ႈလႅဝ်း ဢမ်ႇပႃးမိူင်းတႆး မိူင်းသၼ်လွႆၼၼ်ႉ သင်တေဢဝ်ပၢႆးသိုၵ်းဝႃႈ မီးၽေးၼမ်ၼႅၼ်ႇ။ မိူၼ်ၼင်ႇၼၼ် မိူင်းတႆးလွတ်ႈလႅဝ်း ဢမ်ႇပႃးမိူင်းမၢၼ်ႈၵေႃႈ ဢမ်ႇမီးတီႈပွင်သင်။ ၼႃႈၵၢၼ်မိူင်းမၢၼ်ႈလႄႈ ၼႃႈၵၢၼ်မိူင်းသၼ်လွႆ ဢမ်ႇၸႂ်ႈႁင်းၽႂ်ႁင်းမၼ်း ပဵၼ်မိူင်းတိုၵ်းတၼ်လႄႈ တေဢိုတ်းသဵၼ်ႈတၢင်း ပၢႆးမၢၵ်ႈမီးပႅတ်ႈၼႆၼၼ်ႉ ပဵၼ်လွင်ႈလွၵ်ႇငိုတ်ႈ ႁႂ်ႈလွင်ႈၽွမ်ႉႁူမ်ႈ လႄႈ လွင်ႈပွင်ႇၸႂ်ၼိူဝ်ၵၼ် လူႉလႅဝ်ၵူၺ်း တႅမ်ႈၼင်ႇၼၼ်ယဝ်ႉၼႆၶႃႈ။ ပၢင်ၵုမ်ဢၼ်ႁဵတ်းတီႈတွင်ႇၵျီးၼၼ်ႉ ဢမ်ႇပဵၼ်ႁဵတ်း ထုၼ်းမိၼ်းတိၼ်ႇဢေး ၵႂႃႇႁူပ်ႉၸဝ်ႈသူၺ်ႇတႅၵ်ႈ လႄႈ ၸဝ်ႈၾႃႉသီသႅင်ႇ ၸဝ်ႈၾႃႉၶုၼ်ၵျီႇမႃးလႄႈ သွင်ၸဝ်ႈၼၼ်ႉ လၢတ်ႈလွင်ႈတေမီးပၢင်ၵုမ်တီႈပၢင်လူင် 1946 ႁဵတ်းႁႂ်ႈၽူႈဢွၼ်ႁူဝ်ၵူၼ်းမိူင်းသေ ၶိုၼ်းႁွတ်ႈပၼ် ႁႂ်ႈမွၵ်ႇလၢတ်ႈၶေႃႈၵႂၢမ်းၼႆလႄႈ ပၢင်ၵုမ်ၵူၼ်းၼုမ်ႇၵေႃႈ တေႁွင်ႉၵုမ်ၵၼ်တီႈပၢင်လူင်ၼႆယဝ်ႉ။ ပိုၼ်းတွၼ်ႈၼႆႉတႄႉ ၼႄဝႆႉဝႃႈ မိူဝ်ႈတႄႉတႄႉ မၢၼ်ႈယင်းဢမ်ႇဝူၼ်ႉပႃးတႃႇမိူင်းတႆးသေ ဢဝ်လွတ်ႈလႅဝ်း ၵူၼ်းၼုမ်ႇမိူင်းတႆးၶဝ် တဵင်ႈၼဵင်ႈတိုတ်ႉ ႁႂ်ႈလႆႈယူႇတႂ်ႈမၢၼ်ႈၵႂႃႇၵူၺ်းၼႆၼၼ်ႉ ပဵၼ်သၢၵ်ႈသေႇဝႆႉယဝ်ႉ။ ယွင်ႈၸွမ်းဝႃႇတ ဢမ်ႇဝူၼ်ႉတႃႇၸိူဝ်ႉၸၢတ်ႈ ၶႂ်ႈလမ်းၸွမ်းၵၢပ်ႈပၢၼ်သေတႃႉ ဢမ်ႇလူင်ႉလႅၼ်ႇလွင်ႈၵၢၼ်တူဝ်ၵဝ်ႇၶႂ်ႈႁဵတ်းၼၼ်ႉ ပဵၼ်ႁိုဝ်ဝႆႉၼႆ ၸိူဝ်ႉၶိူဝ်းတႆးပၢၼ်သိုပ်ႇပၢၼ် ၵိုင်ႇလီတွင်းမၢႆဝႆႉယူႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လီဢဝ်ပဵၼ်တွၼ်ႈသွၼ်ႁဝ်းၶႃႈၵႂႃႇၼႆၶႃႈၼေႃႈ။ ၵၢၼ်တီႈႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းဝႃႈၼႆ လၢမ်းၼိမ်ထၢမ်းၸိမ်း ႁဵတ်းႁတ်းႁဵတ်းလူင်းၵႂႃႇၵေႃႈဢမ်ႇလႆႈၼႆၶႃႈၼေႃႈ။ ဢမ်ႇဝူၼ်ႉၼႃႈဝူၼ်ႉလင်သေလႄႈ ၶႂ်ႈဢဝ်ၵၢင်ၸႂ်ၸဝ်ႈၵဝ်ႇဝႃႈ ၶႂ်ႈလႆႈ ၶႂ်ႈလွတ်ႈလႅဝ်း ၶႂ်ႈပူၼ်ႉၼႆ ဢမ်ႇမီးလွင်ႈမီးတၢင်း ဢမ်ႇမီးၵၢၼ်ဝၢင်းၽႅၼ်ၼႃႈလင်သေလႄႈ ႁဵတ်းႁတ်းလူင်းၵႂႃႇၵေႃႈဢမ်ႇလႆႈၼႆၶႃႈၼေႃႈ။ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းဢၼ်ဝႃႈၼႆႉ ႁဵတ်းၵေႃႉလဵဝ်ဢမ်ႇလႆႈၼႆၶႃႈၼေႃႈ။ ႁဵတ်းၵေႃႉလဵဝ်ဢမ်ႇလႆႈ ႁဵတ်းၸုမ်းလဵဝ်ဢမ်ႇလႆႈ လူဝ်ႇလႆႈၽွမ်ႉၵၼ် မိူၼ်ၸိူင်ႉၼင်ႇဝႃႈ ၵူၼ်းလူင် တပ်ႉသိုၵ်း ပႃႇတီႇၵၢၼ်မိူင်း ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ၽွမ်ႉၵၼ် လႆႈၸႂ်သေ ႁဵတ်းၵႂႃႇၸင်ႇလႆႈၼႆၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေၵႂႃႇတွၼ်ႈပၢင်ၵုမ်ၼႆၶႃႈၼေႃႈ။ ပၢင်ၵုမ်ပၢင်လူင် 1946 ပၢင်ၵုမ်ပၢင်လူင် ပွၵ်ႈထီႉၼိုင်ႈၼႆၶႃႈ။ တွၼ်ႈတႃႇတေပဵၼ်မႃး တီႈၶူဝ်မၢႆပၢင်လူင်ၼၼ်ႉၼႆၵေႃႈ ၸဝ်ႈၾႃႉႁဝ်းၶႃႈ လႆႈၶတ်းၸႂ်ႁဵတ်း ဢုပ်ႇၵုမ်ၵၼ် တွၼ်ႈတႃႇ ပၢင်လူင်ပွၵ်ႈၵမ်းၼိုင်ႈၼႆၶႃႈၼေႃႈ။ 1946 ပၢင်ၵုမ်တီႈပၢင်လူင်ၼၼ်ႉ ၸဝ်ႈၾႃႉၶဝ် မွၵ်ႇၽူႈတၢင်တူဝ်မိူင်းသၼ်လွႆ ဢၼ်ဢမ်ႇပႃးၼႂ်းပိူင်ဢုပ်ႉပိူင်ႇမၢႆမီႈၸေႈၶၢဝ် လႄႈ တႆးဢၼ်ယူႇၸိူဝ်းသၼ်လွႆၼၼ်ႉ ႁၢမ်ႈၼမ်ပဵၼ်လုၵ်ႈၸုမ်းၽသပလဝႆႉလႄႈ ၶဝ်ယုမ်ႇယမ်ဢွင်ႇသၢၼ်းဢွၼ်ႁူဝ်ၶဝ်ဝႆႉၵူႈယိူင်ႈ။ တေဢဝ်လွတ်ႈလႅဝ်းၵေႃႈလီ တေသိုပ်ႇယူႇ တႂ်ႈဢင်းၵိတ်ႉၵေႃႈလီ ႁႂ်ႈဢွင်ႇသၢၼ်းဢွၼ်ႁူဝ်ၵူၺ်း ႁဝ်းဢမ်ႇၵိုင်ႇယုင်ႈၸွမ်း ၼႆသေ ပွႆႇၽူႈတၢင်တူဝ်ၶိုၼ်ႈႁွတ်ႈ ၽူႈတၢင်တူဝ်ၶၢင်လႄႈၶျၢင်းၵူၺ်းမႃးၶိုၼ်ႈ။ မိူဝ်ႈၸဝ်ႈၾႃႉၶဝ်ႁဵတ်းပၢင်ၵုမ်တီႈမိူင်းၵိုင် ၵူၼ်းၼုမ်ႇမိူင်းတႆး ပွင်ႇၶၢဝ်ႇယဝ်ႉ ၸွႆႈထႅမ်ပၼ်လႄႈ မၢၼ်ႈၶဝ်ၶိုၼ်ႈႁွတ်ႈထွမ်ႇၸွမ်းသေတႃႉ ၸဝ်ႈၾႃႉၶဝ်ဢမ်ႇၵုမ်ၶဝ်။ ပၢင်ၵုမ် 1946 ပၢင်လူင်ၼႆႉ ႁႂ်ႈၽူႈဢွၼ်ႁူဝ်မၢၼ်ႈ လႆႈႁူႉၸွမ်းၼႆသေ ၸဝ်ႈၾႃႉၶဝ်ႁႂ်ႈမွၵ်ႇလႄႈ မွၵ်ႇၸိုဝ်ႈၶဝ်ၸိူဝ်း ႁူဝ်ၼႃႈၸုမ်းၽသပလ ဢွင်ႇသၢၼ်း ႁူဝ်ၼႃႈပႃႇတီႇမဵဝ်းၶိတ်ႉ ဢူးၸေႃးၵူၺ်း ဢူးၸေႃးလႄႈ ဢူးပႃႇယီႇ မိတ်ႉထီႇလႃႇ ၽႅဝ်မႃးတဵမ်ၸဝ်ႉ။ ဢွင်ႇသၢၼ်းတႄႉ မီးၵၢၼ်ၵႂႃႇယၢၵ်ႈၶၢႆႇ ယၢၵ်ႈၶႅင်ႇလႄႈ ဢမ်ႇမႃး။ ဢူးၼု ဢူးပႃႇၸၢၼ်း မၢၼ်ႈပႃႇၶႅင်ႇ တၢင်တူဝ်ၽသပလ ၶိုၼ်ႈႁွတ်ႈ ၸုမ်းဢူးၼု ၽႅဝ်တွင်ႇၵျီးယဝ်ႉ ဢမ်ႇၶိုၼ်ႈၵႂႃႇပၢင်လူင် လိုဝ်ႈဝႆႉတွင်ႇၵျီး ဢမ်ႇလႆႈလိၵ်ႈမွၵ်ႇလႄႈ ဢူးၼုဢမ်ႇသိူဝ်းၸႂ်ၼၼ်ႉ တိၼ်ႇဢေးႁူႉသေ ၵႂႃႇပၢင်လူင်ၵမ်းလဵဝ် ၵႂႃႇယွၼ်းလိၵ်ႈမွၵ်ႇ တီႈၸဝ်ႈၸၢမ်ႇထုၼ်းမႃးပၼ်။ ၵူၼ်းၼုမ်ႇမိူင်းတႆးဝႃႈ ၽိူဝ်ႇတေလိုဝ်ႈယူႇတီႈတွင်ႇၵျီးလၢႆလၢႆ ၵႂႃႇလွႆၶေႃလႄႈ ဢူးၼုၶဝ်ၵႂႃႇသူၼ်းတုမ်တီႈလွႆၶေႃယဝ်ႉ ၶိုၼ်ႈၵႂႃႇပၢင်လူင်။ ၸဝ်ႈၾႃႉၶဝ်မွၵ်ႇထိုင် ၸွမ်ၸိုင်ႈမိူင်းမၢၼ်ႈ ဢင်းၵိတ်ႉသေတႃႉ ဢမ်ႇၶိုၼ်ႈႁွတ်ႈ ၽူႈတၢင်တူဝ်ဢၢၼ်ႇၼႄလိၵ်ႈ တၢင်ၸိုင်ႈဢၼ်သူင်ႇမႃးၼၼ်ႉယဝ်ႉၼႆၶႃႈ။ ဝၼ်းထီႉ 23 လိူၼ် 1946 တေႃႇထိုင်ဝၼ်းထီႉ 28 3 လိူၼ် 1946 ၶၢဝ်းတၢင်း 9 ဝၼ်း ၸဝ်ႈၾႃႉဢွၼ်ႁူဝ် ၸဝ်ႈၾႃႉဢွၼ်ႁဵတ်းပၢင်ၵုမ်ပၢင်လူင်။ ပၢင်ၵုမ်ၼၼ်ႉ ႁဵတ်းတီႈပၢင်ပဵင်းလူင် ၸဵင်ႇၸၢၼ်းဝၼ်းဢွၵ်ႇ ဝဵင်းပၢင်လူင်။ ယၢမ်းလဵဝ်ပဵၼ်တပ်ႉတၢင်တူဝ်ၽသပလ ဢူးၼု တၢင်တူဝ်ၸုမ်းမဵဝ်းၶိတ်ႉ ဢူးၸေႃး မွၵ်ႇလၢတ်ႈၶေႃႈၵႂၢမ်းၼႆၶႃႈ။ တီႈပၢင်ၵုမ်ၼၼ်ႉ ဢူးၼုလၢတ်ႈဝႃႈ မိူဝ်ႈဢင်းၵိတ်ႉပႆႇမႃးသိမ်းမိူင်းႁဝ်းၼၼ်ႉ ၸၢဝ်းၶိူဝ်းႁဝ်းယူႇသဝ်းမႃးၸွမ်းၵၼ်ၼႂ်းမိူင်းၼႆႉ ၽွမ်ႉႁူမ်ႈၵၼ်ႁဵတ်းၵေႃႉၵၼ်မႃး။ ယၢမ်းလဵဝ် ၵူၼ်းယူႇၼိူဝ်သၼ်လွႆလႄႈ ၵူၼ်းယူႇထုင်ႉပဵင်းမိူင်းမၢၼ်ႈ ထၢင်ႇထိူမ်ၵၼ် ဢမ်ႇႁၼ်လီၵၼ်မႃးၼၼ်ႉ ယွၼ်ႉဢင်းၵိတ်ႉၶဝ်မႃးတႅမ်ႈပိုၼ်းသွတ်ႇၵႄႈမၼ်းၵူၺ်း။ ၼႂ်းပိုၼ်းမၢင်းၵျီးယၢၼ်ႇၼွင်ႇ ဢဝ်တၢႆသိူဝ်ႁၢၼ်ၾႃႉၼၼ်ႉ ဢင်းၵိတ်ႉတႅမ်ႈဝႆႉ မိူၼ်မၢၼ်ႈဢဝ်တၢႆတႆး တီႈတႄႉပဵၼ်ၶုၼ်မိူၵ်ႈၶုၼ်ႁၢႆႉလႄႈ ဢဝ်တၢႆၵူၺ်း။ တီႈမၼ်းၼၼ်ႉ သင်ပဵၼ်ၶုၼ်မၢၼ်ႈၵေႃႈ ႁူႉတေလႆႈဢဝ်တၢႆယဝ်ႉ ဢမ်ႇၸႂ်ႈဝႃႈပဵၼ်တႆးလႄႈဢဝ်တၢႆ။ ဢၼ်ၸႅင်ႈလႅင်းလူင်ဢၼ်ၼိုင်ႈတႄႉ မၢင်းၵျီးယၢၼ်ႇၼွင်ႇ ၶိုၼ်ႈႁဵတ်းၶုၼ်လႆႈယူႇ ဢမ်ႇႁဵတ်းသေ ၵႂႃႇႁွင်ႉၸဝ်ႈၶုၼ်မိူင်းဢွၼ်ႇသီႇပေႃႉ မႃးႁဵတ်းၶုၼ်ဢႃႇဝႃႉယူႇ။ ဢင်းၵိတ်ႉတႅမ်ႈပိုၼ်းသမ်ႉ ဢမ်ႇတႅမ်ႈဢွၵ်ႇလွင်ႈလီသေ တႅမ်ႈမိူၼ်မၢၼ်ႈဢဝ်တၢႆတႆး ႁဵတ်းႁႂ်ႈတႆးလႄႈမၢၼ်ႈႁၼ်ပိူင်ႈ တႅၵ်ႇယၢႆႈၵၼ်ၵူၺ်း။ တႆးလႄႈမၢၼ်ႈႁၵ်ႉၵၼ်မီးထႅင်ႈဢၼ်ၼိုင်ႈ။ မိူဝ်ႈ 1885 ဢင်းၵိတ်ႉတီႉသီႇပေႃႉမၢင်းၵႂႃႇၼၼ်ႉ ၵူၼ်းမွၵ်ႈ 500 ၵေႃႉ ပႂ်ႉဝႆႉတီႈၽြႃးလူင်မႁႃႇမျၢတ်ႈမုၼိသေ ဢၼ်ပႂ်ႉႁိမ်ၶုၼ်ႁေႃၶမ်းၼၼ်ႉ ဢမ်ႇၸႂ်ႈၽႂ်ပဵၼ်ၸုမ်းၸဝ်ႈၾႃႉယွင်ႁူၺ်ႈယဝ်ႉ ဝႃႈၼႆ။ ၸုမ်းၵူၼ်း 500 ၵေႃႉၼၼ်ႉ ပဵၼ်ၸဝ်ႈၾႃႉယွင်ႁူၺ်ႈ ၸဝ်ႈမွင်ႇလႄႈၵူၼ်းမိူင်း ၵႂႃႇပႂ်ႉတူၺ်းသီႇပေႃႉမၢင်းၶဝ်ၵူၺ်း ဢမ်ႇၸႂ်ႈဢၼ်ၵႂႃႇႁိမ်ဢဝ် ၼင်ႇဢူးၼုလၢတ်ႈ။ ဢူးၼုလၢတ်ႈယဝ်ႉ ဢူးၸေႃးလၢတ်ႈဝႃႈ ဢင်းၵိတ်ႉဝႃႈ ၵူၼ်းမိူင်းသၼ်လွႆ ပႆႇၵိုင်ႇလွတ်ႈလႅဝ်းၵွၼ်းၶေႃၼႆ ဢမ်ႇၸႂ်ႈၵိုင်ႇထုၵ်ႇယဝ်ႉ။ ယၢမ်းလဵဝ်ၼႆႉ ၵူၼ်းယူႇသၼ်လွႆၵူႈၵေႃႉ ထုၵ်ႇလီလိုမ်းပႅတ်ႈ ဢၼ်ပူၼ်ႉမႃးၸိူဝ်းၼၼ်ႉယဝ်ႉ ၽွမ်ႉသဵင်ပဵင်းပၢၵ်ႇၵၼ်သေ ႁဵတ်းသၢင်ႈၵႂႃႇၸွမ်းၵၼ်ထႅင်ႈယဝ်ႉ။ လႆႈလွတ်ႈလႅဝ်းယဝ်ႉ မၢၼ်ႈႁဝ်း ဢမ်ႇၶဝ်ႈယႃႉၵဝ်း ၼႂ်းၼႃႈၵၢၼ်မိူင်းတႆးသေယိူင်ႈ ၵၢၼ်ဢၼ်လမ်ႇလွင်ႈ ၼင်ႇႁွင်ႈၵၢၼ်သိုၵ်းလႄႈ ႁွင်ႈၵၢၼ်ၵပ်းသိုပ်ႇၼွၵ်ႈမိူင်း ၸိူဝ်းၼၼ်ႉ ငဝ်ႈမိူင်းတေယိပ်းဝႆႉသေတႃႉ တၢင်ႇဢၼ်တႄႉ လူင်ပွင်ၸိုင်ႈမၢၼ်ႈ တေဢမ်ႇၶဝ်ႈၸိမ်။ ဝၢႆးလႆႈလွတ်ႈလႅဝ်းယဝ်ႉ ၶႂ်ႈသိုပ်ႇႁူမ်ႈၵၼ်ၵေႃႈႁူမ်ႈ ဢမ်ႇႁူမ်ႈသေ ၽၢတ်ႇဢွၵ်ႇၶိုၼ်းၵေႃႈလႆႈ။ ၸုမ်းလႆႈဢႃႇၼႃႇမႃးၵေႃႈလီ တေႁဵတ်းၸွမ်းလွၵ်းလၢႆးၼႆႉၵူၺ်း။ သင်ဝႃႈ ပႃႇတီႇႁၵ်ႉၸိူဝ်ႉၸၢတ်ႈႁဝ်း လႆႈဢႃႇၼႃႇမႃး တေဢဝ်တႆးႁဵတ်းၽွင်းလူင် ၵေႃႉၼိုင်ႈ ၶဝ်ႈပႃးၼႂ်းၸုမ်းလူင်ပွင်ၸိုင်ႈ သပ်းလႅင်းၼႄပႃးလွင်ႈ တူဝ်ႇမီႇၼီႇယၼ်ႇ ထႅင်ႈၼႆယဝ်ႉ။ ဢူးၸေႃးလၢတ်ႈၵႂႃႇၼင်ႇၼၼ်ယဝ်ႉ ၸဝ်ႈၾႃႉသထုင်ႇ သီႇသႅင်ႇ ၸဝ်ႈၶုၼ်ၵီႇ ၽုၼ်ႇလုၵ်ႉ တွပ်ႇလၢတ်ႈဝႃႈ ဢၼ်ၵူၼ်းလူင်ၶဝ်လၢတ်ႈၵႂႃႇၼၼ်ႉ တႆးႁဝ်းၵေႃႈ ၶႂ်ႈလိုမ်းပႅတ်ႈလွင်ႈယၢမ်ႈပဵၼ်မႃး ၵူႈပိူင်ပိူင်ယူႇ။ ၵေႃႉၺႃးမႃႉပိတ်ႉလႄႈ လႆႈဢတ်းဝႆႉၼၼ်ႉတႄႉ ႁၼ်ႁွႆးဢတ်း မိူဝ်ႈလႂ်ၵေႃႈ ဢမ်ႇလိုမ်းမႃႉ မႃႉတူဝ်ယၢမ်ႈပိတ်ႉၼၼ်ႉလႆႈသေပွၵ်ႈ။ လွင်ႈတေဢမ်ႇလိုမ်းလႆႈၼၼ်ႉ ၵေႃႈ ၵေႃႈလၢတ်ႈ ပေႃးဢမ်ႇသုတ်း ဢမ်ႇသဵင်ႈလႆႈၼင်ႇၵဝ်ႇ ဝႃႈၼႆ။ ၶၢင်ၵေႃႉၼိုင်ႈ လုၵ်ႉလၢတ်ႈဝႃႈ မၢၼ်ႈၶဝ်လၢတ်ႈဝႃႈ ၶၢင်မဵၼ်ၼႃႇၼႆသေ ႁူႇၶူႈၼင်ၶဝ်။ ဢူးၸေႃးသမ်ႉဝႃႈ ႁႂ်ႈႁဵတ်းၵေႃႉမၢၼ်ႈၼႆႉ ၸွင်ႇၸႂ်ႈလႆႈႁႃႉ။ မိူဝ်ႈၼၼ်ႉ တွင်ႇသူႇပဢူဝ်း ၵေႃႉၼိုင်ႈ ၽုတ်းလုၵ်ႉ ပိုတ်ႇပုမ်တူပ်းၼႄသေလၢတ်ႈ ႁဝ်းတႄႉဢမ်ႇႁူႉၵၢၼ်မိူင်းသင် ႁႂ်ႈလႆႈၵိၼ်ၶဝ်ႈဢိမ်ႇဢိမ်ႇၵူၺ်းလႃႈ ၼႆလႄႈ ၸဝ်ႈၾႃႉယွင်ႁူၺ်ႈ ၸဝ်ႈသူၺ်ႇတႅၵ်ႈဝႃႈ တေႁဵတ်းပၼ်ႁႂ်ႈလႆႈၵိၼ်ယူႇ ၼႆလႄႈ ၸင်ႇၶိုၼ်းၼင်ႈလူင်းၵႂႃႇၼႆယဝ်ႉ။ ဢူးၸေႃးတုၵ်းယွၼ်းႁႅင်းပူၼ်ႉလႄႈ ဝၼ်းထီႉ 28 3 လိူၼ် 1946 ၼၼ်ႉ ၶွတ်ႇၽွတ်ႈၸုမ်းၽိင်ႈငႄႈတႆးလႄႈမၢၼ်ႈယဝ်ႉ ယုၵ်ႉၸဝ်ႈသူၺ်ႇတႅၵ်ႈပဵၼ်ႁူဝ်ပဝ်ႈ ဢူးၸေႃးပဵၼ်ၽူႈၼမ်းၼႂ်းယူႇယဝ်ႉ။ ပၢင်ၵုမ် 1946 ဢမ်ႇမီးလွင်ႈတူၵ်းလူင်းၵၢၼ်မိူင်းႁူမ်ႈမၢၼ်ႈသေယိူင်ႈ မၢၼ်ႈဢမ်ႇလႆႈၶဝ်ႈပႃးဝႆႉ ၵၢၼ်ႁၢင်ႈႁႅၼ်းသင်သေယိူင်ႈလႄႈ ၼႂ်းပိုၼ်းၶဝ်တႅမ်ႈၼၼ်ႉ ဢမ်ႇတွၼ်ႉယုၵ်ႉယွင်ႈတႅမ်ႈလွင်ႈပၢင်ၵုမ်ပၢင်လူင် 1946 ၶဝ်တႅမ်ႈဝႃႈပဵၼ်ပၢင်ၵုမ်ဢမ်ႇလၢၵ်ႇလၢႆး ဢမ်ႇလမ်ႇလွင်ႈ ဢမ်ႇမီးၵၢၼ်မိူင်းသင်ၼႆၵူၺ်း။ ပၢင်ၵုမ်ပၢင်လူင် 1946 ၼၼ်ႉ ၸဝ်ႈၾႃႉၶဝ်လႆႈၶေႃႈတႅပ်းတတ်းႁူမ်ႈၵၼ်ဝႃႈ ၼိုင်ႈ တေဢဝ်တူဝ်ႇမီႇၼီႇယၼ်ႇဝႆႉယဝ်ႉ တေသိုပ်ႇဢဝ်လွတ်ႈလႅဝ်း ဢမ်ႇႁူမ်ႈမၢၼ်ႈ။ သွင် မိူင်းသၼ်လွႆၼင်ႇၵၼ် ထုၵ်ႇသိုပ်ႇႁဵတ်းၵေႃႉၵၼ် တေၶွတ်ႇၽွတ်ႈၶွင်ႇသီႇသၼ်လွႆ ၽွမ်ႉႁူမ်ႈၵၼ်တီႈပၢင်လူင် ပီတေမႃး လႄႈ ၶၢင် ၶျၢင်း တႆး ႁႂ်ႈမိူဝ်းလိူၵ်ႈ ၽူႈဢွၼ်ႁူဝ်ႁူၵ်းၵေႃႉမႃးၼင်ႇၵၼ်။ သၢမ် တႃႇတေႁဵတ်းၵေႃႉၵၼ်တင်းမၢၼ်ႈတႄႉ ၸဝ်ႈၾႃႉၶဝ်တိုၵ်ႉၼၵ်းၸႂ်ဝႆႉယူႇ။ ဝၼ်းထီႉ 21 7 လိူၼ် 1946 တေႃႇထိုင်ဝၼ်းထီႉ 27 7 လိူၼ် 1946 ၼၼ်ႉ ၸဝ်ႈၾႃႉၶဝ်ႁဵတ်းပၢင်ၵုမ်တီႈတွင်ႇၵျီး လိူၵ်ႈၸုမ်းပွင်ၵၢၼ်ၶွင်ႇသီႇၸဝ်ႈၾႃႉတႆး လႄႈ တင်းသဵင်ႈၶဝ်ႈပႃးၸဵတ်းၵေႃႉ။ ၶွင်ႇသီႇၼႆႉ မီးဢႃႇၼႃႇဢွၼ်ႁူဝ်ၼႃႈၵၢၼ်မိူင်းတႆးၵႂႃႇတဵမ်ထူၼ်ႈ။ ပၢင်ၵုမ်ၼႆႉ တႅပ်းတတ်းဝႃႈ ၵူၼ်းသၼ်လွႆၼင်ႇၵၼ်လႄႈ ၸွမ်းၼူၺ်ႇမူႇပိူင် ၸၢဝ်းၶိူဝ်းၽႂ်မၼ်းသေ တေႁဵတ်းၵေႃႉယူႇ ဢမ်ႇဢၢၼ်းႁူမ်ႈမၢၼ်ႈၼႆထႅင်ႈ။ မိူင်းတႆးၼႆႉ ဢၢၼ်းပူၵ်းပွင်ႁင်းၵူၺ်းလႄႈ ၸဝ်ႈၾႃႉမိူင်းမိတ်ႈ ၸဝ်ႈၶုၼ်ၶဵဝ် ဢွၼ်ႁူဝ်တိုတ်ႉၸၼ်မၢႆမီႈ ၸိုင်ႈမိူင်းတႆးဝႆႉယူႇ။ ၵမ်းၼႆႉသမ်ႉမႃးၼႂ်းတွၼ်ႈ ယႃႈပလႃႉၸုမ်း လွတ်ႈလႅဝ်းၵွၼ်းၶေႃၵူၼ်းမိူင်းတႆးၼႆႉၶႃႈၼေႃႈ။ ၼႂ်းၶၢဝ်းပၢင်ၵုမ်ပၢင်လူင် 1946 ၼၼ်ႉ ဢူးၼုလႄႈ မၢၼ်းပႃႉၶႅင် ၵႂႃႇသုမ်ႉၼွၼ်း တိၼ်ႇဢေးလႄႈ ၸုမ်းၵူၼ်းၼုမ်ႇမိူင်းတႆးသေလၢတ်ႈဝႃႈ ဢၼ်မႃးၼႆႉ ဢမ်ႇၸႂ်ႈလွင်ႈပၢင်ၵုမ်လွင်ႈလမ်ႇလွင်ႈ။ တီႈပၢင်ၵုမ်ယၢင်ႇၵုင်ႇၼၼ်ႉ ၵူၼ်းၼုမ်ႇမိူင်းတႆးလႄႈ ၽႃႇသႃႇပလႃႉ မီးလွင်ႈႁၼ်ပိူင်ႈၵၼ်မႃးဢိတ်းဢွတ်းၼၼ်ႉ ၸႂ်ဢမ်ႇလီတႄႉတႄႉ။ ဢွင်ႇသၢၼ်းပၼ်ပုၼ်ႈၽွၼ်းမႃးၵႄႈလိတ်ႈလွင်ႈၼၼ်ႉလႄႈ မႃးၵူၺ်းၼႆသေ သိုပ်ႇၵုမ်ၵၼ် လွင်ႈၶွင်ႉၶမ်ၵၼ်ၵေႃႈ ၸၢႆႇႁၢႆၵႂႃႇ။ မၢၼ်ႈဝႃႈ ဢိင်ၼိူဝ်ငဝ်းလၢႆးသေ ၵူၼ်းၼုမ်ႇမိူင်းတႆး ထုၵ်ႇလီတႄႇၵၢၼ်ဢၼ်လူဝ်ႇလႅၵ်ႈလၢႆႈၼၼ်ႉယဝ်ႉ ဝႃႈၼႆ။ လုၵ်ႉပၢင်ၵုမ်ပၢင်လူင် မၢတ်ႉ 1946 မိူဝ်းၶိုၼ်း ဢူးၼု မိူဝ်းဝႄႉၵုမ် ဢူးတိၼ်ႇဢေးလႄႈ ၸုမ်းၵူၼ်းၼုမ်ႇဢေးသျႃးမိူင်းတႆး တီႈတွင်ႇၵျီးသေ တူၵ်းလူင်းၵၼ်။ ၼိုင်ႈ မၢၼ်ႈလႄႈတႆး ႁႂ်ႈႁၵ်ႉႁူမ်ႈ ၽွမ်ႉပဵင်းၵၼ်။ သွင် မၢၼ်ႈလႄႈတႆး ႁႂ်ႈလႆႈမၼ်ႈၵႅၼ်ႇၵၼ်။ သၢမ် ႁႂ်ႈလႆႈလွတ်ႈလႅဝ်းႁူမ်ႈၵၼ်။ မိူဝ်ႈပၢင်ၵုမ်တွင်ႇၵျီးၼႆႉ မၢၼ်ႈပႃႉၶႅင်ဝႃႈ တႆးလႄႈမၢၼ်ႈ ထုၵ်ႇလီပဵၼ်ၸႂ်လဵဝ်ၵၼ် ၽွမ်ႉၵၼ်။ မၢၼ်ႈတေဢမ်ႇၶဝ်ႈယႃႉၵဝ်းၼိူဝ်တႆးသေယိူင်ႈ တေဢမ်ႇၶီႇၼဵၵ်းတဵၵ်းတဵင်တႆးသေပိူင် တၢင်းႁၼ်ထိုင်လႄႈသင် ပၢႆးဝူၼ်ႉလႄႈသင် တေသိုပ်ႇၼပ်ႉယမ်ၵႂႃႇယူႇ။ ၽႃႇသႃႇပလႃႉ တမ်းဝၢင်းမၢႆမီႈဝႆႉသေ တေႁဵတ်းၸွမ်းယူႇ ဝႃႈၼႆသေ သူမ်းတုမ်ၸၼ်ဢဝ်ၼမ်ႉၸႂ် ၵူၼ်းၼုမ်ႇမိူင်းတႆးယူႇယဝ်ႉ။ ယွၼ်ႉၼၼ် ဝၼ်းထီႉ 20 9 လိူၼ် 1946 ၸုမ်းၵူၼ်းၼုမ်ႇဢေးသျႃးမိူင်းတႆး ဢၢၼ်းႁဵတ်းၵၢၼ်မိူင်း ႁူမ်ႈၸုမ်းဢွင်ႇသၢၼ်းၶဝ် ဢဝ်မိူင်းလွတ်ႈလႅဝ်းလႄႈ လႅၵ်ႈပဵၼ်ၸုမ်းယႃႉပလႃႉ ၸုမ်းၵူၼ်းမိူင်းတႆးလွတ်ႈလႅဝ်းမႃးယဝ်ႉ။ ၸုမ်းပွင်ၵၢၼ်မီး 17 ၵေႃႉ၊ ႁူဝ်ပဝ်ႈပဵၼ်လုင်းၶုၼ်ၸေႃး ပၢင်တြႃႉ၊ ၽူႈၼမ်းၼႂ်းၵူႈလွင်ႈလွင်ႈ လုင်းထုၼ်းမိၼ်း တွင်ႇၵျီး။ ၶေႃႈယိူင်းဢၢၼ်းလၵ်းၼမ်း ယႃႉပလႃႉပဵၼ် ၼိုင်ႈ သၢၼ်ၶတ်းပတိသရဵတ်ႈၸဝ်ႈၾႃႉ၊ သွင် သၢၼ်ၶတ်းၽူႈၶၢၵ်ႈမိူင်း၊ သၢမ် ႁႂ်ႈမိူင်းတႆးမိူင်းမၢၼ်ႈ ႁူမ်ႈႁွမ်းၵၼ်ဢဝ်လွတ်ႈလႅဝ်းၵွၼ်းၶေႃ၊ သီႇ သူဝ်ႇသျႄႇလိတ်ႉ ၼႆယဝ်ႉ။ ဢေႃႈၶႃႈ ၼႆႉပဵၼ်လွင်ႈတၢင်းၸဝ်ႈၾႃႉၶႃႈ လႆႈၶိုၼ်ႈပၢင်ၵုမ် ဢုပ်ႇၵုမ်ၵၼ် မိူဝ်ႈ 1946 ၼၼ်ႉၶႃႈၼေႃႈ၊ ပၢင်ၵုမ်ပၢင်လူင်ပွၵ်ႈၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ပႃးထႅင်ႈလွင်ႈတၢင်း ဢၼ်ယႃႉပလႃႉၶဝ် ဢၢၼ်းၶိုင်ပွင်ႁဵတ်း တွၼ်ႈတႃႇလႆႈ လေႃႇလႅဝ်းၵွၼ်းၶေႃ ၸွမ်းဝၢၼ်ႈမၼ်းၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ ပဵၼ်ၼႂ်းတွၼ်ႈ ၸဝ်ႈၾႃႉၶႃႈ ဢၼ်ၶတ်းၸႂ်ႁဵတ်းသၢင်ႈ တွၼ်ႈတႃႇမိူင်းတႆးၶႃႈ လႄႈတင်း ၽသပလၶဝ် တီႈႁဵတ်းတီႈ ၽသပလၶဝ် တီႈဢၼ်ႁဵတ်းၵၢၼ်ၵႂႃႇ တွၼ်ႈတႃႇမိူင်းတႆး ဝႃႈၸိူင်ႉၼၼ်ၶႃႈဢေႃႈ။ ၵူၺ်းၵႃႈ တေပဵၼ်မႃး ပဵၼ်ဝႃႈ ဝၼ်းၼၼ်ႉၵေႃႈ ၶႃႈပႂ်ႉသိုပ်ႇတူၺ်းထႅင်ႈ ထွမ်ႇတူၺ်းၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းၶလိပ်ႉတၢင်းၼႃႈၵေႃႈ တေမီးၵဵဝ်ႇၵပ်းလွင်ႈ ဢွင်ႇသၢၼ်း တေမႃးပၢင်ၵုမ်ပၢင်လူင် တီႈပွၵ်ႈၵမ်းသွင်ၼႆၶႃႈၼေႃႈ။ ပီႈၼွင်ႉၶႃႈ လႄႈ ၽူႈလဵပ်ႈႁဵၼ်း ပိုၼ်းႁဝ်းၶႃႈ ၵူႈၵေႃႉၵေႃႉ တီႈၶျွင်ႈယူႇထုပ်ႉၶႃႈ ပႂ်ႉဢွၼ်ၵၼ်သိုပ်ႇပၼ်ႁႅင်းတူၺ်းထႅင်ႈသေၵမ်းၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇတိတ်းတၢမ်းၶျွင်ႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈမႂ်ႇၶႃႈ။ မႂ်ႇသုင်ၶႃႈ။